မႂ်ႇသုင်ၶႃႈ မိူဝ်ႈၼႆႉ ၼွင်ႉဢွမ်ႇၵေႃႈ တေမႃးတွပ်ႇၵႂၢမ်းထၢမ် တီႈဢူၺ်းၵေႃႉၶဝ်ထၢမ်မႃးဝႃႈ ၾဵတ်ႉပုၵ်ႉၼွင်ႉဢွမ်ႇ လႆႈငိုၼ်းယဝ်ႉႁႃႉ ႁႃငိုၼ်းလႆႈယဝ်ႉႁႃႉ သၢင်ႈလၢႆးလႆႈ လႆႈယဝ်ႉႁႃႉ ၼႆၶႃႈၼႃႇ။ မိူဝ်ႈၼႆႉ ၼွင်ႉဢွမ်ႇတေမႃးတွပ်ႇပၼ်ၶႃႈၼႃႇ။ ဢူဝ်ႇၶေႇ ႁဝ်းမႃးတူၺ်းၸွမ်းၵၼ်ၶႃႈၼႃႇ။ ၵေႃႈ ဢွၼ်တၢင်းသုတ်းၵေႃႈ ၶဝ်ႈၵႂႃႇတီႈတႅတ်ႉပွတ်ႉၶႃႈၼႃႇ။ မႃးတီႈၼႃႈပရူဝ်ႇၾၢႆႇၾဵတ်ႉပုၵ်ႉၶွင်ႁဝ်းသေ ယဝ်ႉၵေႃႈ ၶဝ်ႈၵႂႃႇတီႈတႅတ်ႉပွတ်ႉၼႆၶႃႈ။ တူၺ်းတႅတ်ႉပွတ်ႉၼႆၶႃႈၼႃႇ တီႈၼႆႈၶႃႈၼႃႇ တူဝ်ၼႆႉၶႃႈ။ ဢူဝ်ႇၶေႇ ၵူတ်းၶဝ်ႈၵႂႃႇၶႃႈ။ ပႆၵမ်းၶႃႈၼႃႇ။ ဢူဝ်ႇၶေႇ ပေႃးမႃးၵႃႈၼႆႉယဝ်ႉ ႁဝ်းၵေႃႈၵႂႃႇမႃးတီႈထႅဝ်ဢၼ်ဝႃႈ ၵၢၼ်သၢင်ႈရၢႆးလႆႈၼႆၶႃႈၼႃႇ။ ဢူဝ်ႇၶေႇ ႁဝ်းၵူတ်းၶဝ်ႈၵႂႃႇတီႈၼႆႈၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်ၵဵမ်းတီႈၼွင်ႉဢွမ်ႇၽၢၼ်ႇယဝ်ႉၼႆၶႃႈၼႃႇ ၶိူင်ႈမိုဝ်းၶွင်ၶုၼ်ၼႆၶႃႈၼႃႇ။ ဢၼ်ၼႆႉၵေႃႈတေပဵၼ်လၢဝ်ၶႃႈ ဢူၺ်းၵေႃႉၶဝ်သႃမၢတ်ႈတွၼ်ႈလၢဝ်လႆႈၼႆၶႃႈၼႃႇ။ ဢၼ်ၼႆႉသမ်ႉတေပဵၼ်ၶူဝ်းသၼႃးၼႂ်းၶလိပ်ႉလဵဝ်ၼႆၶႃႈၼႃႇ ၶူဝ်းသၼႃးၼႂ်းသတရိမ်းၼႆၶႃႈၼႃႇ။ ဢၼ်ၼႆႉၼွင်ႉဢွမ်ႇၽၢၼ်ႇၵူတ်းမၼ်းယဝ်ႉၶႃႈၼႃႇ။ ဢူဝ်ႇၶေႇ ႁဝ်းၵႂႃႇတူၺ်းလၢဝ်ၶႃႈၼႃႇ။ ဢၼ်ၼႆႉၵေႃႈတေပဵၼ်လၢဝ်တီႈဢူၺ်းၵေႃႉၶဝ်တွၼ်ႈမႃးၼႆၶႃႈၼႃႇ 600 လၢဝ်ၶႃႈ။ ဢၼ်ၼႆႉၵေႃႈတေပေႃးမႃးလႅၵ်ႈငိုၼ်းမၼ်းၵေႃႈတေလႆႈၵႃႈၼႆႉၼႆၶႃႈၼႃႇ။ ဢူဝ်ႇၶေႇ ၵေႃႈမႃးႁဝ်းဢွၼ်ၵၼ်မႃးတူၺ်းၼႂ်းၶူဝ်းသၼႃးၼႂ်းၶလိပ်ႉလဵဝ်ၼႆၶႃႈၼႃႇ။ ဢူဝ်ႇၶေႇ ႁဝ်းၵူတ်းၶဝ်ႈၵႂႃႇ ၼမ်ႇပၢတ်ႉ 2 ၶႃႈၼႃႇ ဢၼ်ထီႉသွင်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်လၢႆးလႆႈ ဢၼ်ၼႆႉၶႃႈၼႃႇ ဢၼ်ၼႆႉၵေႃႈတေပဵၼ်လၢႆးလႆႈၸၢၵ်ႇၼွင်ႉဢွမ်ႇလူင်းၶလိပ်ႉသၼ်ႇၼႆၶႃႈၼႃႇ။ ၵေႃႈလၢႆးလႆႈမၼ်းယဝ်ႉ တေယူႇတီႈတႂ်ႈၼႆႉၼႆၶႃႈၼႃႇ။ ၼိုင်ႈၶလိပ်ႉၼႆႉ မၼ်းလႆႈၵႃႈႁိုဝ်ၼႆၵေႃႈ မၼ်းတေယူႇတီႈၼႆႈၶႃႈၼႃႇ။ ၵေႃႈတေပဵၼ်သတၢင်ႇၵူၺ်းၶႃႈၼႃႇ။ ပေႃးဝႃႈၵူၼ်းတူၺ်းမၼ်းၼမ်ၼႆၵေႃႈတေၶိုၼ်ႈၼမ်ဢိတ်းၼႆၶႃႈၼႃႇ။ ဢၼ်ၼႆႉၵေႃႈတေလႆႈယူႇ တေႃႇလႃႇၼိုင်ႈၼႆၶႃႈၼႃႇ။ 1 တေႃႇလႃႇၼႆႉ ပေႃးဝႃႈလႅၵ်ႈငိုၼ်းထႆးလႆႈၵႃႈႁိုဝ်လႃႇ လႆႈ 30 ဝၢတ်ႇ 35။ ပေႃးၺႃးမိူဝ်ႈမၼ်းၶိုၼ်ႈမၼ်းလူင်း မၼ်းၵေႃႈတေမီးမိူဝ်ႈမၼ်းၶိုၼ်ႈမၼ်းလူင်းၼႆၶႃႈၼႃႇ။ ၵေႃႈလႆႈယူႇၵႃႈၼႆႉၼိုင်ႈၼႆၶႃႈၼႃႇ။